ဢၼတ်ႉတဝိၸႃႇ ဢၼတ်ႉတဝိၸႃႇမႃး ၶၼ်ႇထႃႇ 16 တူဝ်ပႃးသေၵမ်းၼႆႉ ဢမ်ႇမႃးလႆႈ ဝၢင်းၶပ်ႉမၼ်းလႆႈ ဢမ်ႇႁႂ်ႈပဵၼ်လုၵေႃႈပဵၼ်လု ဢၼ်ပဵၼ်လုၼၼ်ႉ တုၵ်ႉၶၶၢၼ်ၸႂ် ၸဵပ်းၸႅတ်ႈၸုၵ်းၼၼ်ႉ ဢမ်ႇၸႂ်ႈၶွင်ၵဝ် ပဵၼ်ဢၼတ်ႉတ ဢၼ်ၼၼ်ႉႁွင်ႉဝႃႈ ဢၼတ်ႉတဝိၸႃႇလႄႈၼႃႇ။ တရၼသမ်ႇပၼ်ႇၼေႃး တရၼသမ်ႇပၼ်ႇၼေႃး ပေႃးဝႃႈ ဝိၸႃႇသၢမ်ပိူင်ၵိူတ်ႇမႃး သိၼ်သီႇလႁဝ်းၵေႃႈ ပဵၼ်သိၼ်သီႇလမူတ်းသႂ် ဢမ်ႇပႃးဢၼ် ပႃးဢတ်ႉတလႄႈၼႃႇ။ သမႃႇထိႁဝ်းၵေႃႈ ႁဝ်းၼင်ႈႁႂ်ႈတူၺ်းလူမ်းၶဝ်ႈလူမ်းဢွၵ်ႇၵေႃႈ ဢမ်ႇပႃးၵဝ် ၶဝ်ႈဢွၵ်ႇပဵၼ်ဢၼတ်ႉတ ၵေႃႈဝႃႈဢမ်ႇပႃးၵဝ်ၼႃႇ။ ပေႃးဝႃႈႁဝ်းဢမ်ႇလႆႈဝိၸႃႇၼႆၸိုင် ၶဝ်ႈဢွၵ်ႇ ၶဝ်ႈဢွၵ်ႇ ၵူႈဢမ်ႇႁူႉ ပဵၼ်ဢၼတ်ႉတ ပဵၼ်ဢတ်ႉတလႄႈ။ ပေႃးႁဝ်းပွင်ႇၸႂ်လႅင်းၸႂ်ၼႆ ႁဝ်းဝႃႈဢဝ်ၶေႃႈလဵဝ်ၵူၺ်း ယဝ်ႉၵေႃႈလႆႈယဝ်ႉၼႃႇ။ သမ်ႇမႃႇသမ်ႇပုတ်ႉထေႃး တေႃႇထိုင်ၽြႃးၵဝ်ႈဢႃႇၼၼ်ႉ ႁွင်ႉဝႃႈ ဢရထၽူၼ် ဢရထၽူၼ် ဢရထၽၼ်ၼႆႉ တႆးဝႃႈၽၼ် ထႆးဝႃႈၽူၼ် မၢၼ်ႈဝႃႈၽူၼ် ဢိူဝ်ႈ ပဵၼ်ဢၼ်လဵဝ်ၵၼ်ၼႆႉ ပႃႇလိဝႃႈ ၽလ တႄႇဢဝ်ဢၼႃႇၶေႃးလၢတ်ႈမႃးၼႆႉ သမ်ႇမႃႇသမ်ႇပုတ်ႉထေႃး တေႃႇထိုင်ၽြႃးၵဝ်ႈဢႃႇၼၼ်ႉ ၵမ်းၼႆႉ သုၵတေႃး သုၵတေႃးၼၼ်ႉ ပွင်ႇဝႃႈႁိုဝ်လႃႇ သုတ်ႉတရံ ၼိပ်ႉပႃႇၼံ ၵတ်ႉၸတိ သုၵတေႃး ပုတ်ႉထၸဝ်ႈဝႃႈ သုတ်ႉတရံ တီႈဢၼ်ဢတ်ႉတမႃႇၼ လေႃးၽ လပ်းမွတ်ႇတိၼ်ႁၢႆယဝ်ႉၼၼ်ႉလႄႈ ႁွင်ႉဝႃႈသုၼ်ၼႆႉ သုၼ်ၼႆႉ သုၼ်တ ဢတ်ႉတသုၼ် ဢတ်ႉတဝႃႈ ပဵၼ်ၵဝ်မီးၵဝ် သုၼ်ၼၼ်ႉ ပွင်ႇဝႃႈယဝ်ႉၼႃႇ။ ၵတ်ႉၸတိ ႁွတ်ႈထိုင်ယဝ်ႉၵႂႃႇယဝ်ႉ။ ႁဝ်းႁႃးတင်းသဵင်ႈ ပေႃးႁဝ်းႁၼ် ပေႃးႁဝ်းလႆႈ ဢၼတ်ႉတဝိၸႃႇ ႁဝ်းတေလႆႈသုၼ်တရႃႇ သုၼ်တၼႃႇ သုၵတေႃး ဢၼတ်ႉတၼၼ်ႉ တေဢွၼ်ႁဝ်းၵႂႃႇတီႈၼိပ်ႉပၢၼ်ႇၵႃႈလဵဝ်။ ပုတ်ႉထၸဝ်ႈၵေႃႈ ႁႃႁၼ်ဢၼတ်ႉတႁေ ဢၼတ်ႉတဢွၼ်မၼ်းၸဝ်ႈၵႂႃႇၼိပ်ႉပၢၼ်ႇၵႃႈလဵဝ်။ သမ်ႇမႃႇႁေႃးလၢတ်ႈဢဝ် ၽီၵူၼ်းတင်းလၢႆ ႁႂ်ႈႁၼ်ဢၼတ်ႉတ ၵႂႃႇၸွမ်းၵေႃႈၼိပ်ႉပၢၼ်ႇၵႃႈလဵဝ်။ ၸိၸဝ်ႈဝႃႈ သုၵတေႃး ပေႃးႁူႉပွင်ႇၸႅင်ႈလႅင်းၸႂ်ၼႆ ႁဝ်းဝႃႈ သုၵတေႃး သုၵတေႃးၼႆၵေႃႈ ယဝ်ႉယဝ်ႉလႄႈၼႃႇ။ ၼႂ်းၵဝ်ႈပိူင်တင်းမူတ်းၼၼ်ႉ ပေႃးႁူႉမီးဢၼ်လဵဝ်ၵေႃႈ ဢေႇၵေႃႈ ထမ်ႇမေႃးၼႃႇ ထမ်းဢၼ်မႃး မၼ်းမီးလၢႆသၢမ်လၢႆပိူင်။ သုၵတေႃး လေႃးၵဝိတူႇ လေႃးၵံ ဝိၸတိ ဢေႇတေၼႃႇတိ လေႃးၵဝိတူႇ ပုတ်ႉထၸဝ်ႈဝႃႈၼႆလႄႈၼႃႇ။ လေႃးၵံ ပွင်ႇဝႃႈ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆၼႃႇ။ ႁွင်ႉဝႃႈ လေႃးၵ ထႆးၶဝ်ဝႃႈ လူၵ်ႈၼႃႇ။ လူၵ်ႈပွင်ႇသင် ၶဝ်ၵေႃႈဢမ်ႇႁူႉၼႃႇ။ ပေႃးဢမ်ႇႁူႉ သမ်ႉမႃး ဢတ်ႉတဢၵဝ်ႇ ပွင်ႇဝႃႈၼႆၼႃႇ။ ႁႂ်ႈႁူႉၸၵ်းလူၵ်ႈ လူၵ်ႈၼႆႉ ပွင်ႇဝႃႈ လေႃးၵပဵၼ်လူၵ်ႈ လူၵ်ႈၼႆႉ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ ပၼ်ႇၵႂႃႇပၼ်ႇမႃး လူၺ်ႈတၢႆၵိူတ်ႇတၢႆ ၼၼ်ႉၸိုင်ဝႃႈ လူၵ်ႈ လေႃးၵယဝ်ႉ။ လေႃးၵၼႆႉ သမ်ႉတၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ မီးသၢမ်ပိူင်။ ၼိုင်ႈ ဢေႃးၵႃႇသလေႃးၵ။ ပေႃးဝႃႈ ပၢၼ်ၼွၵ်ႈၸိုင် ၽုင်ႇမီး ၽုင်ႇမီးယူႇၼႆႉ မီးဝႆႉယူႇၵႃႈႁိုဝ် မီး 26 ၽုင်ႇမီး ၼၼ်ႉဝႃႈ ဢေႃးၵႃႇသ။ မိူၼ်မိူင်းထႆး လင်လိၼ်မိူင်းထႆး ဢၼ်ၵူၼ်းမိူင်းထႆးယူႇ လႆႈၽႅတ်ႈလင်လိၼ် ပဵၼ်ဢေႃးၵႃႇသ။ ထႆးယူႇၵေႃႈ ပဵၼ်တီႈယူႇထႆး၊ ၶႄႇယူႇၵေႃႈ ပဵၼ်တီႈယူႇၶႄႇ ပဵၼ်ၶွင်ၽႂ်ၶွင်မၼ်းယူႇ။ တႆးမႃးၼင်ႈယူႇၼၼ်ႉၵေႃႈ ပဵၼ်တီႈၼင်ႈတႆး ႁွင်ႉဝႃႈ ဢေႃးၵႃႇသ။ မီးဢေႃးၵၢတ်ႇ ပွင်ႇဝႃႈ မီးလွင်ႈပူတ်းပွႆႇ ၶႂ်ႈဢမ်ႇႁႄႉဢမ်ႇၵင်ႈ ဢမ်ႇတၢပ်ႈမႃးႁိမ် ၼႆႉ ယေႃးၵီႇႁဝ်းၶဝ် ၼင်ႈသိုဝ်ႈၸႂ် တီႈမၼ်း တီႈၽႂ်တီႈမၼ်း ၽႂ်မႃးႁိမ်ၽႂ် ၼၼ်ႉႁွင်ႉ ဢေႃးၵႃႇသလႄႈ။ ၵမ်းၼႆႉ ဢေႃးၵႃႇသ လေႃးၵထႅင်ႈဢၼ် လိၼ်ၼမ်ႉၾႆးလူမ်း ၵႅပ်ႈၵႅပ်ႈမၼ်း ႁွင်ႉဝႃႈ ဢၼုပႃႇတိၼရုပ်ႈ။ ဢၼုပႃႇတိၼရုပ်ႈ လိၼ်ၼမ်ႉၾႆးလူမ်းၼႆႉ ပွင်ႇဝႃႈ ၶဝ်သီႇပိူင်ၼၼ်ႉ ဢမ်ႇၵႂႃႇပိုင်ႈဢိင်ၽႂ်။ ရုပ်ႈတင်းမူတ်းလႆႈမီး 28 ပႃးတင်းၶဝ်၊ 24 ၼၼ်ႉ ယူႇႁင်းၶဝ်၊ 24 ၼၼ်ႉ လႆႈမႃးပိုင်ႈဢိင်ၶဝ် လိၼ်ၼမ်ႉၾႆးလူမ်းၼႆႉ ၸဵင်ႇၸိုဝ်ႈဝႃႈ ဢၼုပႃႇတိၼရုပ်ႈၼႆႉ။ လိၼ်ၼၼ်ႉ ၼပ်ႉလႆႈမဝ် ၼမ်ႉမၼ်းၸပ်းလႆႈလၢႆ ၶႃၼႆႉပဵၼ်သုၶုမ တႃၵူၼ်း တႃၽီ တႃသၢင်ၶဝ် ၸိူဝ်းၼၼ်ႉၽၢႆႇ မီးတႃပုတ်ႉထၸဝ်ႈလႄႈ တတ်ႉသၼဢရိယႃႇၸဝ်ႈ သွင်ၸဝ်ႈၵူၺ်း ဢၼ်ၼၼ်ႉ ၼၼ်ႉႁွင်ႉဝႃႈ သုၶုမရုပ်ႈ ဢူၼ်ႈၼႃႇဢွၼ်ႇၼႃႇ။ ၵမ်းၼႆႉ ဢေႃးလႃႇလိၵရုပ်ႈ ထႆးၶဝ်ဝႃႈ ယၢပ်ႇတႄႉဝႃႈ ႁၢဝ်ႈႁႅင်းၶႅၼ်ႇၼႃႇ မဵတ်ႉယႂ်ႇၼႃႇ ၽႆးလႄႈလူမ်း ၸဵပ်းၵႅၼ်ႇတူဝ်တေႃႇ ၼႂ်းၶၢတ်ႈ ထၢၼ်ႇဝႆ မႆႈလႄႈၵတ်း ၼႆႉၸိုင် ၵႃႈပဵၼ်ဢရိယႃႇ လွင်ႈဢရိယႃႇၶဝ်ၸဝ်ႈ မၵ်ႉၵႃႉတြႃးၶဝ်ၸဝ်ႈ ဢဝ်ႁဵတ်းဢႃႇရူမ်ႇလႄႈ ႁႃႁၼ် ႁႃဢၼတ်ႉတ ႁၼ်တုၵ်ႉၶယဝ်ႉဢေႃႈၼႃႇ။ ၼႆႉႁွင်ႉဝႃႈ ရုပ်ႈ၊ ႁွင်ႉဝႃႈ ဢေႃးၵႃႇသရုပ်ႈ ဢၼ်မီးယူႇၼႂ်းၶၼ်ႇထႃႇၶွင်တူဝ်ႁဝ်းၼႆႉၼႃႇ။ ၵမ်းၼႆႉ ဢေႃးၵႃႇသၼႆႉ ရုပ်ႈဢၼ်မီးယူႇၼႂ်းတူဝ် တူဝ်ႁဝ်းလႄႈ ၼွၵ်ႈတူဝ်ႁဝ်းၼၼ်ႉ ၸဵမ်ဢဝ်တီႈၼင်ႈ တီႈယူႇတီႈၼွၼ်း ၸႃႉၵႂႃႇၼၼ်ႉၼႃႇ မႃးထိုင်ၼႂ်းတူဝ်ႁဝ်း မႃးလေႃးၵ ပဵၼ်ယဝ်ႉလူႉ လူႉယဝ်ႉပဵၼ် တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ ႁွင်ႉဝႃႈ လူၵ်ႈယဝ်ႉဢေႃႈၼႃႇ။ မႃးထႅင်ႈ သတ်ႉတလေႃးၵ သၢမ် သွင်၊ သတ်ႉတ ဢၼ်ဝႃႈ ၵေႃႈဝႃႈ ၸဵတ်းဢေႃႈ၊ သတ်ႉတ ၵေႃႈဝႃႈ ၸဵတ်းဢေႃႈ။ လေႃးၵၼႆႉမႃး ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ၊ ၸဵတ်းလႆႈပဵၼ်ၽႂ်။ ၼိုင်ႈ လိၼ်၊ သွင် ၼမ်ႉ၊ သၢမ် ၾႆး၊ သီႇ လူမ်း၊ ႁႃႈ တုၵ်ႉၶ၊ ႁူၵ်း သုၶ၊ ၸဵတ်း ဝိၺ်ႇၺၢၼ်ႇ ၸႂ်ႁူႉ။ ၼႂ်းၶဝ်ၸဵတ်းပိူင်ၼႆႉ ပိၼ်ႇပႅတ်ႈ ပိူဝ်ႈလႆႈၽၢႆႇတႅၼ်းၵၼ်ယူႇ ၸိုဝ်ႈမၼ်းဝႃႈ လူၵ်ႈၵေႃႈဢေႃႈၼႃႇ။ ၸဵတ်းလူၵ်ႈ ႁွင်ႉဝႃႈ သတ်ႉတလေႃးၵ။ ပေႃးဝႃႈ ၸဵတ်းပိူင်ၼႆႉ ပိၼ်ႇပႅတ်ႈ ပိူဝ်ႈလႆႈၽၢႆႇတႅၼ်းၵၼ် တၢႆၵိူတ်ႇ တၢႆၵိူတ်ႇယူႇ ၸိုဝ်ႈဝႃႈ သတ်ႉတလေႃးၵ။ မီးတီႈလႂ် မီးယူႇတီႈၼႂ်းၶၼ်ႇထႃႇတူဝ်ႁဝ်းၼႆႉၵူၺ်း ဢမ်ႇမီးတီႈလႂ်။ ဢၼ်ပိၼ်ႇပႅတ်ႈ ပိူဝ်ႈလႆႈၽၢႆႇတႅၼ်း တၢႆၵိူတ်ႇ တၢႆၵိူတ်ႇယူႇၼၼ်ႉ သတ်ႉတလေႃးၵ လူၵ်ႈၼႆႉ ပၢႆးၼွၵ်ႈၼႆႉ သမ်ႉပဵၼ်ဢၼ်လႂ်ၼႆ မိူင်းၵူၼ်း မိူင်းၽီ မိူင်းဢရႃႇၸၵႃႇ မီးဝႆႉ 26 ၵုမ်ႇမီး။ ၼႂ်း 26 ၵုမ်ႇမီး ႁွင်ႉဝႃႈ သတ်ႉတၵၼ်ၵေႃႈ သတ်ႉတ ၼိုင်ႈ ၼိရိယ၊ သွင် ဢသုရိၵႃႇ၊ သၢမ် ပိတ်ႉ၊ သီႇ တိရိတ်ႉသၢၼ်ႇ၊ ႁႃႈ ၵူၼ်း၊ ႁူၵ်း ၽီ၊ ၸဵတ်း ၽူမ် သၢင်ႇ။ ၼႂ်းၸဵတ်းပိူင်ၼႆႉ ပဵၼ်တီႈၶဝ် ပဵၼ်တီႈဢၼ်လႂ်ၵေႃႈ ပဵၼ်လု ဝိၺ်ႇၺၢၼ်ႇဝေႇတၼႃႇ ပဵၼ်လု ၵိူတ်ႇတၢႆ ၵိူတ်ႇတၢႆ တီႈၶဝ်လႄႈ ၸိုဝ်ႈဝႃႈ သတ်ႉတလေႃးၵ။ သင်ႇၶႃႇရလေႃးၵ သင်ႇၶႃႇရလေႃးၵၼႆႉ မီးသွင် သင်ႇၶႃႇရ။ သင်ႇၶႃႇရလေႃးၵၼၼ်ႉ ပဵၼ်သင် ပေႃးဝႃႈ ၵၢင်ၼႂ်လုၵ်ႉမႃးယဝ်ႉ ယူႇႁႃၵိၼ် ႁႃလဵင်ႉ ပေႃးႁႃၵိၼ်ႁႃလဵင်ႉၼႆႉၶႃႈ ဢိမ်ႇ ၵၢင်ၶမ်ႈမႃးၼွၼ်း ၵၢင်ၶမ်ႈမႃးၼွၼ်းၼႆႉ ပေႃးၼႃႈလႅင်းမႃး သမ်ႉလုၵ်ႉၶီႈလုၵ်ႉယူႇ ပေႃးၶီႈလုၵ်ႉယူႇပႅတ်ႈလႄႈ ၼႂ်းတွင်ႉၼႆႉသမ်ႉ ဝႅပ်ႇဢဝ် တေႃႇ သမ်ႉၵႂႃႇႁႃၵိၼ် ႁဵတ်းၼႆယူႇ ပၼ်ႇပႅတ်ႈပၼ်ႇမႃး ႁွင်ႉဝႃႈ သတ်ႉတ ဢသင်ႇၶႃႇရလူၵ်ႈ ပဵၼ်ၽၢႆႇၼွၵ်ႈၶႃႈ။ လူၵ်ႈၵေႃႈလႆႈမႃး လၢႆႈၶၢႆႉၵႂႃႇ လၢႆႈၶၢႆႉမႃး ၵိၼ်ယဝ်ႉ ဢၢပ်ႇယဝ်ႉ သမ်ႉၶီႈ ၶီႈယဝ်ႉ ဢၢပ်ႇယဝ်ႉ သမ်ႉၵိၼ် ၶျူတ်ႉၼမ်ႉယဝ်ႉ ဢၢပ်ႇယဝ်ႉ သမ်ႉယဵဝ်ႈ ယဵဝ်ႈယဝ်ႉ သမ်ႉၶျူတ်ႉ ၼၼ်ႉႁွင်ႉဝႃႈ လူၵ်ႈၵေႃႈၼႃႇ။ မီးၵႃႈလႂ်ၼႆႉ ပႃးၵပ်းယပ်းၸူးတူဝ်ၽႂ်မၼ်း ၵူႈၵေႃႉၵေႃႉ။ လေႃးၵလူင် သၢမ်ပိူင်သၢမ်ပႃးၼႆႉ တၢႆၵိူတ်ႇတၢႆလူင်သၢမ်ပႃး ၸိၸဝႃႇ လေႃးၵဝိတူႇ ပေႃးႁူႉဝႃႈ ဢၼ်ပဵၼ်မႃး လေႃးၵဝိတူႇ သၢမ်ပိူင်သၢမ်ပႃး လုၵ်ႉပဵၼ်ယႂ်ႇဝႆႉၼႃႇ ပဵၼ်ပႅတ်ႈ ပုရႃႇၶၢႆႉၸႂ်ၵၼ် တၢႆၵိူတ်ႇတၢႆၵိူတ်ႇ ႁဝ်းပဵၼ်လုၵ်ႈမၼ်းၸဝ်ႈယဝ်ႉဢေႃႈ။ ပေႃးဝႆႈၵေႃႈ ႁဝ်းဝႆႈၺႃးဢူႈႁဝ်းယဝ်ႉဢေႃႈၼႃႇ။ ပေႃးဢမ်ႇႁူႉၸၵ်း ၵေႃႈၵႂႃႇဝႆႈၵူၼ်းယူႇ ၵမ်းၵႂႃႇဝႆႈၺႃးမူၺႃးမႃယဝ်ႉဢေႃႈ။ ပေႃးဢမ်ႇႁူႉၸၵ်းဢူႈႁဝ်း ပွၼ်ႈတူင်ႉတူင်ႉဝႆႉတီႈ ပွၼ်ႈလိူင်လိူင်ဝႆႉတီႈ ၵမ်းၵႂႃႇဝႆႈၺႃးမႃလိူင်ယဝ်ႉဢေႃႈ။ မၼ်းလႆႈၼႃႇ ပေႃးႁူႉၸၵ်းဢၼ်ၼၼ်ႉယဝ်ႉ ႁဝ်းဝႆႈၺႃးမၼ်းၸဝ်ႈဢေႃႈ ၸဝ်ႈၼၼ်ႉၼႃႇ။ ဢၼုတ်ႉတရပုရိသထမ်ႇမသႃႇရထိ။ ဢၼုတ်ႉတရ ၵေႃႈဝႃႈ ၸိၵ်းယွတ်ႈ ၸိၵ်းယွတ်ႈ ယူႇၸွမ်းၸိၵ်းယွတ်ႈပိူၼ်ႈၼႃႇ။ ၸိၵ်းယွတ်ႈၽႂ်လႃႇ ပုရိသ တူဝ်မႄႈၼႃႇ တူဝ်မႄႈမၼ်း မၼ်းယူႇၵႂႃႇတႄႉ တူဝ်ပေႃႈလႄႈ ၸႂ်ႈၽႂ်ၼႃႇ။ ၸိၵ်းယွတ်ႈ ၸၢႆးၵူၼ်း ၸၢႆးၽီ ၸၢႆးသၢင် ဢၼ်ၸဝ်ႈပုရိသၼႆႉ ၸဝ်ႈၽူႈပဵၼ်ၸိၵ်းယွတ်ႈ ၸၢႆးၽီ ၸၢႆးၵူၼ်း ၸၢႆးသၢင်ၼၼ်ႉ ထမ်ႇမ မေႃဢဝ်ၵႂၢမ်းသင်ႇၵႂၢမ်းသွၼ် ဢၼတ်ႉတ ႁႃႁၼ် တၢင်းၺၢၼ်ႇ မႃးႁူႉၼိပ်ႉပၢၼ်ႇ ၵတ်းယဵၼ် ထမ်ႇမ သႃႇရထိ ပဵၼ်ၼင်ႇလူတ်ႉႁူၵ်းလေႃႉ ပဵၼ်ၵူၼ်းၶပ်းလူတ်ႉႁူၵ်းလေႃႉၼႃႇ။ ပဵၼ်ရထႃးၾႆး မီးပဵၼ် 20 30 ၸွႆးၵေႃႈ ပဵၼ်ၵူၼ်းၶပ်းၽူႈရထႃးၾႆး။ ပဵၼ်ၼင်ႇႁိူဝ်းဢၼ်ၵႂႃႇၼႂ်းၼမ်ႉၼၼ်ႉၵေႃႈ ပဵၼ်ၵူၼ်းၶပ်းႁိူဝ်း။ ၵူၼ်းၼင်ႈၵူၼ်းၶီႇ မီးပဵၼ်မိုၼ်ႇပဵၼ်ႁဵင်ၵေႃႈ မီးၼႂ်းမိုဝ်းမၼ်းမူတ်း။ ႁိူဝ်းမိၼ်ဢၼ်ၵႂႃႇၼႂ်းၵွင်းၵၢင်ၵႃႈ ႁဝ်းၸၢင်ႈၵူၼ်းၵႂႃႇ ႁိူဝ်းမိၼ်လူင်ၼႆႉ ယႂ်ႇတီႈသုတ်းၼႆႉ 600 ၼႂ်းၵူၼ်း 600 ၵၼ်ၼႆၸိုင် ပဵၼ်ယူႇတၢင်းလင်မၼ်းမူတ်း မၼ်းယူႇတၢင်းၼႃႈၶဝ် ဢွၼ်ၶဝ်ၵႂႃႇ။ ဢၼ်ၼၼ်ႉ ဢွၼ်ၼႃႈၵႂႃႇ ၸိူဝ်းၵၼ် ႁဝ်းဝႃႈ သႃႇရထိ ပဵၼ်ၵူၼ်းၶပ်းၽူႈလူတ်ႉၾႆး ၵပ်းၶပ်းၽူႈႁိူဝ်းသၢင်ႈပေႃး ၶပ်းၽူႈႁိူဝ်းမိၼ်ၼႆႉၼႃႇ။ ပေႃးဝႃႈၶပ်းတႃႇၸိူဝ်းၵေႃႈ လႆႈၵႂႃႇၸိူဝ်း ၼႂ်းၵႃႈၶဝ်ၸိူဝ်းၼႆႉၸိုင် ၸိုဝ်ႈမၼ်းၸဝ်ႈဝႃႈ သႃႇရထိ ပဵၼ်ပေႃႈၸၢႆးလူင် ၸိၵ်းၸွမ် ၵ ပေႃႈၸၢႆးလူင်တင်းသဵင်ႈ တေလႆႈမေႃသင်ႇမေႃသွၼ် မေႃလၢတ်ႈလႄႈ ပၼ်ႁႃႁၼ်တၢင်းၵႂႃႇၼိပ်ႉပၢၼ်ႇ ပဵၼ်ၵေႃႉၼႃႇမၢၵ်ႈ ၵူၼ်းၶပ်းႁူဝ်လူတ်ႉႁူဝ်ၵႃး ႁူဝ်ထႃးႁိူဝ်း ၼိုင်ႈသၢင်ႈၵေႃႉယူႇယဝ်ႉ။ ပေႃးႁူႉၸၵ်းၵၼ်ၼႆၵေႃႈ ပေႃးႁဝ်းဝႆႈ ႁဝ်းလပ်းတႃႁဝ်းသေဝႆႈ ႁဝ်းတေၺႃးမႃးၼႆႉ ပေႃးႁဝ်းဢမ်ႇႁူႉၸၵ်း ပေႃးဢမ်ႇႁူႉၸၵ်း ၸႂ်ၵႂႃႇၸပ်းမႃ ၵႂႃႇဝႆႈမႃ ၸႂ်ၵႂႃႇၸပ်းဝူဝ်း ၵႂႃႇဝႆႈဝူဝ်း ၸႂ်ၵႂႃႇၸပ်းၵႂၢႆး ၵႂႃႇဝႆႈၵႂၢႆးဝႆႉၼႃႇ ႁႂ်ႈၵူဝ်တႄႉတႄႉ ၸႂ်မၼ်းၼၼ်ႉ။ သတ်ႉထႃႇ တေႇဝ မၼုသ်သႃႇ ၵူၼ်းထႆးၶဝ် ၵူၼ်းဝၢၼ်ႈၶဝ်ဝႃႈ ၶူးၼႆႉ ပုတ်ႉထၸဝ်ႈဝႃႈ ၶူးၼႃႇ သတ်ႉထႃႇရႃႇ တေႇဝ မၼုသ်သႃႇ ၼေႃႈ တေႇဝ ၽီ ၽီလႄႈသင် ႁွင်ႉဝႃႈတေႇဝ မၼုသ်သႃႇၼၼ်ႉ ႁွင်ႉဝႃႈၵူၼ်းၼႆႉ ၵူၼ်းပေႃးဢၼ်ၼၼ်ႉ မီးပိၺ်ႇၺႃႇႁူႉၼႆႉၼႃႇ။ သတ်ႉထႃႇရႃႇၼႆႉ ႁဵတ်းပၼ်ၽွၼ်းလီၶဝ် တႃႇတူဝ်ၸဝ်ႈၵဝ်ႇမီး။ ပေႃးဝႃႈ ၵၢင်ၼႂ်မႃး ၸဝ်ႈသုမ်းသွမ်းၼႆႉ 8 မူင်း ၼင်ႈႁေလၢတ်ႈၼႄ သွၼ်ၸီႉၼႄ တၢင်းၵႂႃႇၼိပ်ႉပၢၼ်ႇ ၵႂႃႇၼၵ်း ၵႂႃႇၼႂ်း တၵႃႇၵူၼ်းႁဝ်း ၵႂႃႇၼိပ်ႉပၢၼ်ႇ။ ပေႃးဝႃႈ ဝၢႆးဝၼ်းမႃး ၼႃႇလီႇဝႃႈ 1 မူင်း သမ်ႉလၢတ်ႈၸႂ် ၼိုင်ႈဝၼ်းၼႆႉ သၢမ်ပွၵ်ႈ သၢမ်ပွၵ်ႈ ၵူၼ်းႁဝ်းၼၼ်ႉ။ ပေႃးဝႃႈ တၢင်းၶမ်ႈမႃးၼႆႉ 7 မူင်း တေႃႇ 9 မူင်း သမ်ႉလၢတ်ႈၸႂ်။ ပုတ်ႉထၸဝ်ႈႁဝ်းၼႆႉ လူၵူၼ်းႁဝ်းၼၼ်ႉၼႃႇ ၼႆၼႃႇ။ ပေႃးဢဝ် 9 မူင်း တေႃႇမိူဝ်းထိုင် 11 မူင်း သမ်ႉလၢတ်ႈပၼ်ၽီ။ ႁဵတ်းသင်လႄႈ တင်းၽီတင်းၵူၼ်းၼၼ်ႉၼႃႇ မႃးၼင်ႈၸွမ်းၵၼ် ထွမ်ႇထမ်းၸဝ်ႈလႃႇ။ ၽီၼၼ်ႉ လီႁၢင်ႈၵူၼ်းၼႆၼႃႇ၊ လီႁၢင်ႈၼႃႇၵူၼ်းၼႆႉ။ ၵူၼ်းၼႆႉ ႁဵတ်းသင်လီႁၢင်ႈၼႃႇ၊ ၵိၼ်ၼိူဝ်ႉၵိၼ်ပႃ ၵိၼ်ဢၼ်တူႇဢၼ်ၼဝ်ႈ ဢၢႆႁိူဝ်ႇဢၢႆၶႆးၵေႃႈမဵၼ်၊ ဢႃႇႁႃႇ ဢၢႆၶဝ်ၵိၼ်လူင်းၵႂႃႇၼႂ်းတွင်ႉၼၼ်ႉ ၵေႃႈမဵၼ်။ ၽီၼႆႉမဵၼ်ၼႃႇ။ ၽီၶဝ်ၵူၼ်း မၼ်းဢမ်ႇၸႂ်ႈၽီတႄႉၽီၸႅတ်ႈၼႃႇ။ ၽီတႄႉၼၼ်ႉ တေယူႇၵႆႁဝ်း ၸမ်ႁဝ်းလႄႈ ပၢၵ်ႇဝႃႈ ဢၼ်ၼႆႉ ဢၢႆပၢၵ်ႇ ဢၢႆတူႇ ဢၢႆမဵၼ် ဢၢႆၶီႈ ဢၢႆယဵဝ်ႈ ႁဝ်းဢၼ်မီးၼႂ်းတွင်ႉၼႆႉ ဢမ်ႇထိုင်ၶဝ်ၼႃႇ။ ၼၼ်ႉႁဝ်းဝႃႈၽီ။ ပေႃးၽီလူင်းမႃးယဝ်ႉ ၼႃႇလီႇဝႃႈ မွင်းၵေႃႈ ၽီမိူဝ်းၶိုၼ်း သၢင်ၵေႃႈ ၽွမ်ႉၶွမ်ႈလူင်းမႃးထွမ်ႇ။ ႁဵတ်းသင်လႄႈ သၢင်မႃးထွမ်ႇၸွမ်းၽီလႃႇ၊ သၢင်သမ်ႉလီႁႅင်းၽီ။ ၽီၼႆႉ မီးတူဝ်ပေႃႈတူဝ်မႄႈ၊ သၢင်ၼႆႉ တူဝ်ပေႃႈတူဝ်မႄႈၵေႃႈမီး၊ လီႁၢင်ႈဢၼ်ၶဝ်မီးတူဝ်ပေႃႈတူဝ်မႄႈၼႃႇ။ သၢင်ၼႆႉပဵၼ်ၵူၼ်း ၽီၼႆႉပဵၼ်လီဝႆႉ မိူၼ်ၼင်ႇၵူၼ်းၼႆႉၼႃႇ။ ပေႃးဝၼ်းထီႉ ႁဵတ်းလႅင်းၵႂႃႇၵပ်းၵႂႃႇ ၸၢၵ်ႈပႆဝႃႈ ႁိုဝ် ၸႃႉတႃႇၼႆႉ ၵႃႇမၸေးၸိမ်ႇၶဝ်ၼၼ်ႉ မိူၼ်ၵူၼ်း ယႃႇၸူႉၼၼ်ႉၵႂႃႇ တႃႇၼၼ်ႉၵႂႃႇ ၼိင်ႇပႃႇယုင်ႈၸူးၼႃႈၶၢဝ်ၼူၼ်း ၵႃႇမတၼ်ႇႁႃႇၵိသႃႇၶဝ်ၼၼ်ႉ ႁၢႆပႅတ်ႈၵမ်းလဵဝ်လႄႈ တီႈဝႃႈဝႆႉၼႃႇ။ ၵူၼ်းလႄႈၽီ ၸတုမႁႃႇရၢတ်ႈ တႃႇဝတိင်ႇသႃႇၼၼ်ႉ ၼွၼ်းၵွၼ်ႇၵၼ် မိူၼ်ၵူၼ်းႁဝ်းၼႆႉၼႃႇ တင်းတူဝ်ပေႃႈတူဝ်မႄႈၼႃႇ။ ႁဵတ်းဢၼ်မိူၼ်ၵၼ်ၼၼ်ႉ မီးသင်လႃႇ၊ ၽီၼၼ်ႉ ဢမ်ႇမီးလိူတ်ႈ မီးလူမ်းဝႆႉ၊ ၵူၼ်းဢမ်ႇမီးလိူတ်ႈ ပိူင်ၵၼ်ၼၼ်ႉဝႆႉၼႃႇ။ ၸႃႉတႃႇၼႆႉ ၸေးၵႃႇမၶဝ်ဝႃႈ မိူၼ်ၵူၼ်း၊ ၽီလႄႈ တႃႇဝ ၸတုမႁႃႇ တႃႇဝတိင်ႇသႃႇၼၼ်ႉ မိူၼ်ၵူၼ်း။ ယႃႇတုၵွၼ်ႇ မိူင်းယႃႇမႃႇတုၵ်ႉၶီႇတႃႇ ၶွင်ၸၼ်ႉၶီႈ ထၢၼ်ႇထီႉၶီႇလႄႈ မႄႈႁိုဝ်လႃႇ ၵွၼ်ႇၵၼ်ၼႆႉ ၽႃႇလင် ၸုပ်ႇၵႅမ်ႈၼမ်ၵၢင်ၵၼ်ၼႆႉ ယဝ်ႉယဝ်ႉၼႃႇ။ မၼ်း ၼိင်ႇပႃႇယုင်ႈၸူးၼႃႈၶၢဝ်ၼူၼ်း ၵႃႇမတၼ်ႇႁႃႇၵိသႃႇ ၶဝ်ႁၢႆပႅတ်ႈၵမ်းလဵဝ် ယူႇတီႈဝၢၼ်ႈလႄႈၼႃႇ။ ၼိင်ႇမႃႇၼ တိရေႇပရမေႇ ၼိသႃႇ ပေႃးၸၢႆးယၵ်ႉယုမ်ႉၸူးယိင်း ယိင်းယၵ်ႉယုမ်ႉၸူးၸၢႆး ၵႃႇမတၼ်ႇႁႃႇၵိသႃႇၶဝ် ႁၢႆယဝ်ႉ။ ၵွပ်ႈပိူဝ်ႈၶဝ်မီးဢၼ်ၼႆႉလႄႈ သင်ဢၼ်လီၶႃႈၶဝ်ၼႃႇၼေႃႈ။ ပုတ်ႉထၸဝ်ႈၼႆႉ ႁၵ်ႉသတ်ႉတဝႃႇၶဝ်ၼႆႉ ၼႂ်းၵႃႈၼႆႉၼေႃႈ ၼႂ်း 24 ၸူဝ်ႈမႃးမၼ်း မိူဝ်ႈလိုဝ်ႈႁိူဝ်ႉ ဢမ်ႇလၢတ်ႈဢမ်ႇႁေႃးထမ်းၸဝ်ႈၼၼ်ႉ မီးမိူဝ်ႈတုင်းသွမ်းၼႆႉ ႁပ်ႉသွမ်းဝႆႉၼေႃႈ။ လိူဝ်ၼၼ်ႉ ပေႃးဢမ်ႇလၢတ်ႈဢမ်ႇသွၼ်ပၼ်ၵူၼ်းၼၼ်ႉ ၸဝ်ႈၼင်ႈလိုဝ်ႈႁိူဝ်ႉၼၼ်ႉ သမ်ႉဢဝ်တႃၸဝ်ႈၼၼ်ႉတူၺ်းၵႂႃႇ ၶဝ်ဝႃႈ ၸေႇတေႃးပရိၺႃႇ ယထႃႇမုပၺႃႇ လွမ်တူၺ်းၸႂ်ပိူၼ်ႈ လွမ်တူၺ်းၵၢမ်ႇတၢင်းၼင်ႈပိူၼ်ႈ ဢၼ်မၼ်းႁဵတ်းမႃးၼၼ်ႉ မၼ်းႁဵတ်းမႃးသင်လၢႆလၢႆ ၸဝ်ႈမၼ်းတေလႆႈမႃးၵႃႈႁိုဝ်။ ၵူၼ်းၵေႃႉၼၼ်ႉ မၼ်းတၢႆတီႈၵႂႃႇတၢင်းလင် ၼၼ်ႉမၼ်းႁွင်ႉဝႃႈ ဢၵၢမ်ႇ ယထႃႇမုပၺႃႇၼႆႉ ၸေႇတေႃးပရိၺႃႇ သမ်ႉႁူႉႁၼ်ၸႂ်မၼ်း ၸႂ်မၼ်းဝူၼ်ႉၵႂႃႇၸိူင်ႉႁိုဝ် ယၢမ်းလဵဝ်ၼႆႉ မၼ်းၶႂ်ႈႁႂ်ႈ မၼ်းၶႂ်ႈၵူဝ် ၼႆႉ ၸေႇတေႃးပရိၺႃႇ။ ပေႃးမၼ်းႁၼ်ယဝ်ႉၼႆၸိုင် ပေႃးမၼ်းထုၵ်ႇလႆႈမႃး ႁူဝ်ၼိပ်ႉပၢၼ်ႇ ၸၢတ်ႈၵွၼ်ႇ မၼ်းလႆႈႁဵတ်းမႃး ႁႃႁၼ် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ပုတ်ႉထၸဝ်ႈၵေႃႉလဵဝ်ၵွႆး လုၵ်ႉၵႃႇလၼ်ႇ မၼ်းၵေႃႈယူႇၼႃႇ။ ပေႃးၵႃႇလၼ်ႇၼႆႉၵေႃႈ မၼ်းမီးၸိူဝ်ႉမီးၽၼ်း ပဵၼ် မၵ်ႉဢရိယႃႇ ၽူဝ်ႇဢရိယႃႇ။ ပေႃးတေလႆႈၼႆ သင်ႇၶႃႇသတ်ႉထၢၼ်ႇမၼ်းၼႆႉ 5 ၸူဝ်ႈမူင်းၵေႃႈ လႅဝ်လႆႈၼႃႇ။ ပေႃးပွင်ႇၸႂ်လႅင်းၸႂ်ၵၼ်ၼၼ်ႉၵေႃႈ ပေႃးယဝ်ႉ။ ၼၼ်ႉၶဝ်ၸိုဝ်ႈဝႃႈ သတ်ႉထႃႇ တေႇဝမၼုသ်သႃႇ ႁဵတ်းပၼ်ၽွၼ်းလီ ၵူၼ်းလႄႈၽီသၢင်။ ထႆးၶဝ်ဝႃႈဝႃႈ ၶူးၼႆႉ ၶူးပွင်ႇဝႃႈ ၽွင်ႈၼွင်ႉသူၵေႃႈယဝ်ႉၼႃႇ၊ ၽွင်ႈၼွင်ႉသူတႆးႁဝ်း ၶူးပွင်ႇၵၼ်ၼေႃႈ၊ မၼ်းပဵၼ်ၶူး ၵေႃႉၸဝ်ႈ ၽူႈၸဝ်ႈ ၵေႃႉဢၼ်ႁဵတ်းပၼ်ၽွၼ်းလီ ၵူၼ်းၽီသၢင်ၶဝ် တႃႇတူဝ်ၸဝ်ႈၵဝ်ႇတႄႉ ဢမ်ႇလူဝ်ႇသင်ယဝ်ႉ ပွင်ႇဝႃႈၼႆၼႃႇ။ ပုတ်ႉထေႃး သပ်ႉပထမ်ႇမေႇႁိ ပုတ်ႉထတိတိ ပုတ်ႉထေႃး။ သပ်ႉပထမ်ႇမေႇႁိ ၵႃႈပဵၼ်ထမ်းတင်းသဵင်ႈတင်းမူတ်း ပဵၼ်မႂ်ႇၸိုင်ၼၼ်ႉ ပုတ်ႉထတိ ၸဝ်ႈဢဝ်ၺၢၼ်ႇပိင်ႇၺႃႇ ႁႃႁၼ်ယဝ်ႉ ထုၵ်ႇလီငၢမ်းယဝ်ႉ။ ပုတ်ႉထေႃး တီႈၸဝ်ႈႁေႃးပုတ်ႉထ ႁူႉတိုၼ်ႇ ထႆးၶဝ်ဝႃႈၼႆ ႁူႉဢႃႇရမႆႇ ႁူႉတိုၼ်ႇ ဢႃႇရၵေႃႈ မၼ်းမွင်ၼႃႇ။ တႄႉဝႃႈ ႁၼ်ႁူႉ ႁၼ်သင် ႁၼ်တုၵ်ႉၶၸဵတ်ႈၸႃႇ ႁူႉဝႃႈ တုၵ်ႉၶၸဵတ်ႈၸႃႇၼၼ်ႉ ဢမ်ႇၸႂ်ႈၵဝ် ယဝ်ႉ ထုၵ်ႇလီငၢမ်းယဝ်ႉ တီႈၸဝ်ႈႁေႃးဝႃႈ ပုတ်ႉထယဝ်ႉၼႃႇ။ ပေႃးပွင်ႇၸႅင်ႈလႅင်းၸႂ်ၼႆ ႁဝ်းလပ်းတႃႁေဝႆႉ ဢဝ်ၸႂ်ၸႂ်ၶေႃး ၶဝ်ႈဝႆႉၺႃးမၼ်းၸဝ်ႈယဝ်ႉ။ ၽၵဝႃႇၼႃႇ ၽၵဝႃႇ ပေႃးဝႃႈႁုပ်ႈလၢတ်ႈ မီးဢၼ်လဵဝ်ၵူၺ်း၊ ပေႃးဝႃႈၸႅၵ်ႇလၢတ်ႈ မဵဝ်းပိူင် ဢိတ်ႉသရိယ ပေႃးဝႃႈႁူမ်ႇ ႁူမ်ႇႁႄႉ ႁူမ်ႇႁႄႉသင်ၼႃႇ ႁူမ်ႇႁႄႉၽီၵူၼ်းသတ်ႉတဝႃႇ ယႃႇႁႂ်ႈလႆႈၵႂႃႇပဵၼ်ၼႂ်းဢပႃႇယၽုမ်ႇၼႆႉ ႁွင်ႉဝႃႈ ဢိတ်ႉသရိယ။ သီႇရိ သီႇရိၼၼ်ႉပဵၼ်ႁိုဝ်ဝႆႉ၊ သီႇရိၼၼ်ႉပဵၼ်ငဝ်း ပဵၼ်ငဝ်းၵတ်းၵတ်းယဵၼ်ယဵၼ် ၽႂ်ၵႂႃႇႁူပ်ႉထူပ်းၺႃးၵေႃႈ ၽီၵေႃႈဝႃႈ ႁူပ်ႉထူပ်းၺႃးၵတ်းယဵၼ် ၵတ်းယဵၼ်ဢဝ် သင်မၼ်းပေႃးၵႂႃႇလႆႈယူႇ ႁူဝ်ၽွင်းမၼ်းၸဝ်ႈ ၵတ်းယဵၼ်ဢဝ် ႁွင်ႉဝႃႈသီႇရိ။ ၵႃႇမ ၵႃႇမၼႆႉပဵၼ်သင်လႃႇ၊ ပဵၼ်ၸႂ်မႁႃႇၵုသူဝ်ႇပႅတ်ႇၸဵတ်းၼႆႉ ႁူႉၸၵ်းၸႂ်မႁႃႇၵုသူဝ်ႇပႅတ်ႇၸဵတ်း။ သတ်ႉတဝႃႇ ၽူႈတူဝ်ၼၼ်ႉ ဢၼ်မႃးႁဵတ်းယူႇၼၼ်ႉ မၼ်းၸႂ်ႈလႆႈ ၸွင်ႇမၼ်းၸႂ်ႈမႃး ၸွင်ႇမၼ်းၸႂ်ႈမႁႃႇၵုသူဝ်ႇပႅတ်ႇၸဵတ်းႁိုဝ် မၼ်းၸဝ်ႈႁူႉ။ ၸွင်ႇမၼ်းလႆႈ ဢမ်ႇလႆႈ မၼ်းၸဝ်ႈႁူႉၼႃႇ။ ၵေႃႉဢဝ်လုၵ်ႈၸၢႆးမၼ်း လုၵ်ႈမူၺ်ႉတၢင်ႇၶေႃးယူႇၼၼ်ႉၼႃႇ ပေႃးၽြႃးပဵၼ်ၸဝ်ႈလၢတ်ႈတူၺ်းၼႃႇ မၼ်းတေလႆႈၵႃႇမ ဝႃႇသၼႃႇၵုသူဝ်ႇပႅတ်ႇၸဵတ်းလႆႈ ဢမ်ႇလႆႈ မၼ်းၸဝ်ႈႁူႉၼႃႇ။ ပေႃးဝႃႈတူၺ်းသမ်ႉ ဢမ်ႇလႆႈၼႃႇ ဢမ်ႇလႆႈသင်ဢႃႈ လႆႈႁေႃးၽြႃးႁူမ်ႇ ယုမ်ႇၸီႇၵႃႈပၢတ်ႇဝႆႉၼႃႇ ဢမ်ႇလႆႈၼႃႇ ၵူၼ်းတီႈဝႃႈလႆႈၽြႃးၸဝ်ႈလႆႈမႃးၼႃႇ လႆႈလေႃးၽမႃႇၼ ၵဝ်မီးလုၵ်ႈၸၢႆးႁၢင်ႈလီၼႃႇ ႁၼ်ပဵၼ်လေႃးၽယဝ်ႉၼႃႇ လုၵ်ႈမုၼ်ပၵ်းမွၵ်ႇၵေႃႈ ႁူဝ်မၼ်းၵေႃႈပဵၼ်ယုမ်ႇလူင်ဝႆႉ ပေႃးတၼ်းၵႂၢႆးၼွၼ်းတႂ်ႈယုမ်ႇမၢၵ်ႇၶွၼ် ယုမ်ႇမႆႉမိူဝ်ႈၶဝ်ယဝ်ႉၼႃႇ။ ဢၼ်ၼႆႉဝႃႈ သီႇရိယဝ်ႉ ၵႃႇမယဝ်ႉ ယသ ၵႃႈပဵၼ်ၽီၵူၼ်းသတ်ႉတဝႃႇ တင်းမူတ်းတင်းသဵင်ႈ ပဵၼ်လုမ်းလႃးမၼ်းၸဝ်ႈ။ ပေႃးဝႃႈ ၽႂ်ႁၼ်ႁူႉၼၼ်ႉ ပဵၼ်လုမ်းလႃးမၼ်းၸဝ်ႈ။ ပေႃးဢမ်ႇမီးဢၼ်ႁူႉ ပွင်ႇဝႃႈ ဢမ်ႇၸႂ်ႈလုမ်းလႃး လုမ်းလႃးမၼ်း။ ပႃႇယသ ဢၼ်မၼ်း ပေႃးဝႃႈပဵၼ်လုမ်းလႃးပုတ်ႉထၸဝ်ႈၼႆႉ ပဵၼ်ဢၼ်လီယူႇဢွၼ်ႇယွင်ႈဢၢမ်းယွင်ႈၼႆႉ လုမ်းလႃးပုတ်ႉထၸဝ်ႈပဵၼ်ၽႂ် ပွင်ႇဝႃႈႁၼ်တုၵ်ႉၶ တုၵ်ႉၶဢမ်ႇၸႂ်ႈၵဝ်ပဵၼ်ဢတ်ႉတ ၵေႃႉၼၼ်ႉပဵၼ်လုမ်းလႃးပုတ်ႉထၸဝ်ႈ ပဵၼ်လွင်ႈဢရိယႃႇၼႃႇ ၵႅမ်မႃးၵဝ်ႇ။ ၸင်ႇတေပႃး ၶိုၼ်ႈဝူၼ်ႉတူၺ်းလီလီ ပွင်ႇဝႃႈ မႄႈထဝ်ႈလႆႈပူၼ်ႉမႃးပီၵၢႆၵွၼ်ႇ ပႃးၵဝ်ႇယဝ်ႉ ဝၼ်းမိူဝ်ႈၼႆႉ ပႃးမႃးယူႇ ပွင်ႇဝႃႈၼႆလႄႈၼႃႇ။ ထမ်ႇမၼႆႉ ထမ်ႇမင်ႇ ထႃႇရေႇတိတိ ထမ်ႇမေႃးၼႆႉ ထမ်ႇမင်ႇ ထမ်းဢၼ်ဝႃႈၼၼ်ႉ ထႃႇရေႇတိ ပႃးၵပ်းၸပ်းယူႇတီႈတူၼ်တူဝ်ၽီၵူၼ်းသတ်ႉတဝႃႇတင်းသဵင်ႈယဝ်ႉ။ ထမ်ႇမေႃး ၸိုဝ်ႈဝႃႈထမ်းၼေႃႈ။ ထမ်းဢၼ်ပႃးၵပ်းၸပ်းယူႇတီႈတူၼ်တူဝ်ၽီၵူၼ်းတင်းသဵင်ႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ ၶၼ်ႇထႃႇႁႃႈပိူင်ႁႃႈပႃး ဢၼ်ပႃးၵပ်းၸပ်းယူႇတူၼ်တူဝ်ၽီၵူၼ်းတင်းသဵင်ႈၼၼ်ႉ မႃးမႅဝ်းပဵၼ်ဢၼတ်ႉတႃႇ။ ၼႆႉ ၼႂ်းၶဝ်လၢတ်ႈၼႄမႃး ပႅတ်ႇပိူင်ၵေႃႈ ၸိုဝ်ႈဝႃႈ ဢရႁတ်ႉတၽူဝ်ႇၼၼ်ႉၼႃႇ။ ဢရႁတ်ႉမၼ်းပဵၼ်ဢရႁတ်ႉတမႃး။ ပေႃးဝႆႈ ပေႃးလႆႈၺႃးၵဝ်ႈပိူင်ၼႆႉ ပွင်ႇဝႃႈ ႁဝ်းလႆႈဝႆႈဢရႁတ်ႉတမႃး ဢရႁတ်ႉတၽူဝ်ႇၼၼ်ႉ။ မၼ်းၸင်ႇယၢပ်ႇသင် ပေႃးႁူႉ ပေႃးႁူႉဝႆႉၼႃႇ။ ၸဝ်ႈၽြႃးမီးယင်းတုၵ်ႉ သမ်ႇမႃႇၼႃႇၵႃႇလၵေႃႈဝႆႈ ႁၼ် ၸဝ်ႈၽြႃးမီးယင်းဢွၵ်ႇ သမ်ႇမႃႇၼႃႇၵႃႇလၵေႃႈဝႆႈ ပွင်ႇၼင်ႇတူဝ်ၸဝ်ႈၽြႃး ၼိုင်ႈၵႃႇၼိုင်ႈၵႃႇၼိုင်ႈၵႃႇ ပေႃးၸဝ်ႈၽြႃးမီးယင်းဢွၵ်ႇ ၶဝ်ၵေႃႈဝႆႈၼႃႇ ၸဝ်ႈမၼ်း မႃႇၼႃႇတူၺ်းမၼ်းၸဝ်ႈ ၼိုင်ႈၵႃႇၼိုင်ႈၸမ်ၼၼ်ႉလႄႈၼႃႇ ၼေႃႈ။ ၶွင်ၼၼ်ႉတေႃႇၵၼ် ၼိုင်ႈၵႂႃႇၼိုင်ႈၵႃႇၵၼ် ၼႆၵေႃႈ ဝႃႈ ဝၢႆႇၼႃႈတေႃႇၵၼ်ၼႆႉ ၼိုင်ႈၵႂႃႇၼိုင်ႈၸမ်ၵၼ် လူၺ်ႈၵၼ် တီႈၶိုၼ်ႈမႃးၵႂႃႇၵေႃႇၶေႃးၵၼ်ယူႇၼႃႇ။ ဢၼ်ႁဝ်းႁူႉၼႆႉ မိူၼ်ၼၼ်ၼႃႇ။ ႁဝ်းလႆႈပဵၼ်မႃးၼႆႉ ဢၼမတၵ ဢၼမတၵ ပွင်ႇဝႃႈ ၸႃႉတႄႉ ၸႃႉတႄႉပဵၼ်ၼႆႉ ပဵၼ်သင်လႃႇ ၵိူတ်ႇ ပေႃးၵိူတ်ႇယဝ်ႉတၢႆ တၢင်းၼၼ်ႉ ဢၼမတၵ တၢင်းၼႃႈ တၢင်းၼႃႈ ဢၼ်တေႁဵတ်းသင်ၼႃႇ တၢႆယဝ်ႉ မၼ်းၵေႃႈၵိူတ်ႇ ဢၼ်ၵိူတ်ႇတၢႆ ၵိူတ်ႇတၢႆမႃး လုၵ်ႉတီႈလႂ်မႃး ႁူႉ တၢင်းၼႃႈ ပေႃးတၢႆယဝ်ႉၵိူတ်ႇ တၢႆယဝ်ႉၵိူတ်ႇ ၵႂႃႇ ဢၼ်ၼႆႉ ၶိုၼ်းၵႂႃႇလႄႈ ႁူႉ တီႈမၼ်းဝႃႈ ဢၼမတၵ။ ပေႃးဢမ်ႇႁူႉၼႆ ၼၼ်ႉပဵၼ်ၽႂ် ပုတ်ႉထၸဝ်ႈ ဢတ်ႉတဢ ၵဝ်ႁိုဝ်ၼႃႇ ၵဝ်ႁိုဝ် ၶႂ်ႈႁိုဝ်ၼႃႇ ၵဝ်ဝႆႉ ၵဝ်ၽီ ၵဝ်သၢင် ၵဝ်ၵူၼ်းၼႆႉ ၵဝ်ၸဝ်ႈၵူၼ်းၼႆႉ ၶုၼ်ႁေႃၶမ်း ၶွင်ၸဝ်ႈဢၼ်ၼႆႉ မႃးၵႂႃႇတီႈၼႆႈၼႃႇ ၵဝ်ၶုၼ်သိၸႃးမႃးၶႃႈ ၵဝ်ၶုၼ်သၢမ်ၼႆႉ ပေႃးပဵၼ်ၵဝ်ၵေႃႈ ပေႃးၵဝ်မီးၵေႃႉလဵဝ်ၵဝ်ၼႆႉ မိူၼ်ၼင်ႇၼမ်ႉမၼ်းၼႂ်းငႃးလူင် ပဵၼ်ၼင်ႇမၼ်းမႆႈထုၵ်ႇလိၼ် ပေႃးဢဝ်ထုၵ်ႇလိၼ်ၼႆႉ ပႅတ်ႈသေ မီးထုၵ်ႇလိၼ်ၼမ်ႉမၼ်းလဵဝ် သင်ႁဵတ်း ၸၢင်ႈႁဵတ်း ၸၢင်ႈႁဵတ်းၼမ်ႉမၼ်း ပေႃးၼမ်ႉမၼ်းဢွၵ်ႇယဝ်ႉ ထုၵ်ႇလိၼ်သမ်ႉမီးယဝ်ႉ။